ၶၢဝ်ႇ တႃႇၵၢၼ်ၶွတ်ႇလိူတ်ႈၸိုင်ႈတႆး ၸူဝ်းထိုင်တီႈ သင်ႇၶႃႇလႄႈ ၵူၼ်းမိူင်း တေႁူမ်ႈၵၼ်တၢင်ႇလိၵ်ႈထိုင် CSS ယူႇ။ ၸုမ်းသင်ႇၶႃႇၼုမ်ႇလႄႈ တူဝ်တႅၼ်းႁူဝ်ပွၵ်ႉႁူဝ်ဝၢၼ်ႈ ဢိၵ်ႇၽူႈမီးပုၼ်ႈၽွၼ်း ၼႂ်းတူင်ႇဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ လႆႈၸတ်းႁဵတ်းပဵၼ်ပၢင်ၵုမ်ၽေႃႇၼမ်ႉၽေႃႇတူဝ် ၵၢၼ်ၶွတ်ႇလိူတ်ႈၽွမ်ႉႁူပ်ႉၸိုင်ႈတႆး ႁႂ်ႈပေႃးၸၢင်ႈၶိုပ်ႈၼႃႈၸူဝ်းထိုင်တီႈ တီႈဝတ်ႉၸေႇယသုၶသေ တူၵ်းလူင်းလႆႈၸႂ် တေႁူမ်ႈၵၼ်ယိုၼ်ႈလိၵ်ႈတၢင်ႇထိုင် ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇ ၵႂႃႇႁႂ်ႈၶၼ်ဝႆႉၼႆယဝ်ႉ။ ၼႂ်းပၢင်ၵုမ်တႃႇၽေႃႇၼမ်ႉၽေႃႇတူဝ် ၵၢၼ်ၶွတ်ႇလိူတ်ႈၽွမ်ႉႁူမ်ႈၸိုင်ႈတႆး ဢၼ်ၸတ်းႁဵတ်းတီႈ ဝတ်ႉၸေႇယသုၶ တူင်ႇဝဵင်းၼမ်ႉၶမ်းၼၼ်ႉ မီးသင်ႇၶၸဝ်ႈ 13 တူၼ် ဢွၼ်ႁူဝ်ၼမ်းၼႃႈသေ ႁူမ်ႈၽူႈၶိုၼ်ႈႁွတ်ႈတင်းမူတ်း မီး 100 ပၢႆ။ တႄႇၸတ်းယၢမ်းဝၢႆးဝၼ်း 14 မူင်း ထိုင်ႁူဝ်ၶမ်ႈ 17 မူင်း ၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2017 ဝၼ်းသုၵ်း ၸဝ်ႈၶူးထမ်ႇမသီႇရိ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ဢေႃးဝႃႇတၵႂႃႇ လွင်ႈဝႃႈ ပႃႇတီႇၵၢၼ်မိူင်းတႆးတၢင်းၼႃႈၼႆႉ ယႃႇပေႁႂ်ႈလႆႈပဵၼ်ထႅင်ႈ မိူၼ်ၼင်ႇပီ 2015 ပူၼ်ႉမႃး ႁႂ်ႈႁဝ်းမေႃႁႃလၢႆးသဵၼ်ႈတၢင်း တႃႇဢွင်ႇပေႉပၢင်လိူၵ်ႈတင်ႈပီ 2020 တေမႃးၼၼ်ႉသေၵမ်းၼႆယဝ်ႉ။ ၼွၵ်ႈသေၼၼ်ႉ ၸဝ်ႈၶူးၼၼ်ႇတဝုၼ်ႇသႃႇ တၢင်တူဝ်သင်ႇၶၸဝ်ႈတင်းလၢႆသေ လၢတ်ႈၵႂႃႇဝႃႈ ဢၼ်ႁဝ်းႁဵတ်းပၢင်ၵုမ်ဝၼ်းမိူဝ်ႈၼႆႉ ယူႇတီႈၸုမ်းသင်ႇၶၸဝ်ႈၼုမ်ႇႁဝ်းသေ ႁၼ်ထိုင်ဝႃႈ တႃႇၵၢၼ်ၶွတ်ႇလိူတ်ႈၸိုင်ႈတႆးႁဝ်းမိူဝ်းၼႃႈၼႆႉ ထုၵ်ႇလီတႅမ်ႈလိၵ်ႈတၢင်ႇထိုင်ၵႂႃႇ တီႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇသေ ႁႂ်ႈၸၢင်ႈလႆႈၽေႃႇၼမ်ႉၽေႃႇတူဝ် ၵၢၼ်ၽွမ်ႉႁူမ်ႈၸိုင်ႈတႆးၵႂႃႇ ၸွမ်းၼင်ႇတီႈပေႃႈမႄႈၵူၼ်းမိူင်းတႆး လႆႈမုင်ႈမွင်းဝႆႉၼၼ်ႉၼႆယဝ်ႉ။ ၵဵဝ်ႇၵၢၼ်ၶွတ်ႇလိူတ်ႈၽွမ်ႉႁူမ်ႈၸိုင်ႈတႆးၼႆႉသေ လႆႈဢုပ်ႇဢူဝ်းပၼ်တၢင်းႁၼ်ထိုင်လႄႈ မီးလွင်ႈထၢမ်ၵၢင်ၸႂ်ၵၼ်ၵႂႃႇ လူင်ႉလူင်ႉလႅင်းလႅင်းသေ ယဝ်ႉၸွမ်းၼင်ႇၵၢင်ၸႂ်ၵူၼ်းတင်းၼမ်မီးၼၼ်ႉ ယူႇတီႈပၢင်ၵုမ်လႆႈတႅပ်းတတ်းဝႃႈ တႃႇၽေႃႇၼမ်ႉၽေႃႇတူဝ်လႆႈၸႂ်ၸူဝ်းထိုင်တီႈၼၼ်ႉ ၸုမ်းသင်ႇၶၸဝ်ႈၼုမ်ႇ ၼႂ်းတူင်ႇဝဵင်းၼမ်ႉၶမ်း တေဢဝ်ပုၼ်ႈၽွၼ်းသေ တေယိုၼ်ႈလိၵ်ႈတၢင်ႇထိုင် ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇ ၵႂႃႇႁႂ်ႈၶၼ်ၶၼ်ဝႆးဝႆးၼႆယဝ်ႉ။ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇ ယၢမ်းလဵဝ်ၼႆႉ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ၽူႈၼင်ႈၸိုင်ႈ ႁပ်ႉပုၼ်ႈၽွၼ်းဢွၼ်ႁူဝ်ဝႆႉသေ ၼႂ်း CSS ယူႇၼႆႉ မီးၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ ၵေႃႁူမ်ႈသၢင်ႈၸိုင်ႈတႆး SSJAC၊ ပႃႇတီႇသိူဝ်ၽိူၵ်ႇ SNDP၊ ပႃႇတီႇၵွင်ၸၢႆး ESSDDP၊ ၸုမ်းၵူၼ်းၼုမ်ႇတႆး TYO၊ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN၊ ၼေႃႇတႅၼ်းၶိူဝ်းမိူင်းတႆး NGSS၊ ၸုမ်းတူင်ႇဝူင်းၵူၼ်းတႆး Shan CBOs လႄႈ မုၵ်ႉၸုမ်းၸၢဝ်းၶိူဝ်းတႆး ၸိုင်ႈထႆး ႁူမ်ႈတင်းမူတ်းၵဝ်ႈၸုမ်း ၶဝ်ႈပႃးပဵၼ်လုၵ်ႈၸုမ်းဝႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။